မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉတႆးၵေႃႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၶႃႈ မႂ်ႇသုင်ၶႃႈ။ လုင်းသြႃႇၶူးမိူင်းလီ ၸူဝ်ႈၶၢဝ်းၵဵင်းမႆႇ ဢွၵ်ႇမႃးတူၺ်းပၼ် မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ် လႄႈ တႆးၵေႃႉၶဝ် ၵူႈၵေႃႉၵူႈၵူၼ်းၶႃႈ။ တွင်ႈထၢမ်ၶဝ်ႈမႃးလႆႈၶႃႈ။ ပေႃးၶႂ်ႈထၢမ်တူၺ်း မၢႆၽူင်းၶႃႈၸွင်ႇလီ မၢႆၽူင်းၶႃႈၸွင်ႇမီးငိုၼ်း မၢႆၽူင်းၶႃႈၸွင်ႇလွတ်ႈၽေး ၸွင်ႇယူႇလီၵိၼ်ဝၢၼ် ၸွင်ႇမီးပိင်ႇၺႃႇ ၸွင်ႇမီးမဵတ်ႉတႃႇ ၸွင်ႇမီးငိုၼ်းၼႆ ထၢမ်ၶဝ်ႈမႃးလႆႈၶႃႈၼေႃႈ။ ၵႃႈၸူဝ်ႈဝႃႈ ပေႃႈမႄႈပီႈၼွင်ႉၶဝ် ပႆႇမႃးထၢမ်ၵေႃႈ ၶႃႈတေဢၢၼ်ႇၼႄလွင်ႈ ဢၼ်ၶဝ်လႆႈၵႂႃႇ ၵဵပ်းဢဝ်တၢင်းႁူႉမႃးတွၼ်ႈပေႃႈမႄႈပီႈၼွင်ႉၶဝ် တၢင်းႁူႉဢၼ်ၶႅမ်ႉၼၼ်ႉလီမၼ်း တၢင်းႁူႉဢၼ်လႆႈၵႂႃႇႁဵၼ်းမႃးသွၼ်မႃးၶႃႈ။ ဢၼ်ၵူၼ်းႁဝ်းပဵၼ်ၵူၼ်းၵျႃႉ ၼႂ်းလုမ်ႈၾႃႉၼႆႉဝႃႈ ၵူၼ်းႁဝ်းဢၼ်ပဵၼ်ၵူၼ်းၵျႃႉ ၵူၼ်းၶႅၼ်ႇ ၵူၼ်းၵျႃႉ ၵူၼ်းဢၼ်ႁဵတ်းသင်ဢွင်ႇမႅင်ႇ ၼႂ်းလုမ်ႈၾႃႉၼႆႉ မီးၶဝ်သွင်မဵဝ်းဢႃႉၶႃႈ။ ၶဝ်မီးသွင်မဵဝ်း ၵူၼ်းၵျႃႉ ၼႂ်းလုမ်ႈၾႃႉၼႆႉ ၶဝ်မီးသွင်မဵဝ်းၶႃႈဝႃႈ။ မီးၵူႈၵေႃႉၶႃႈ သွင်မဵဝ်းၼႆႉ ၵူၺ်းၵႃႈ ၸွင်ႇတေႁဵတ်းလႆႈႁႃႉ ဢမ်ႇႁဵတ်းလႆႈႁႃႉ မီးတီႈတူဝ်ႁဝ်းၵူၺ်း။ ပေႃးႁဝ်းႁဵတ်းလႆႈ ႁဝ်းၵေႃႈပဵၼ်ၵူၼ်းၵျႃႉ၊ ပေႃးႁဝ်းဢမ်ႇႁဵတ်းလႆႈ ႁဝ်းၵေႃႈပဵၼ်ၵူၼ်းငႅမ်ႉ။ ပေႃးၶႂ်ႈပဵၼ်ၵူၼ်းၵျႃႉ သွင်မဵဝ်းၼႆႉ လူဝ်ႇႁဵတ်းၶႃႈဝႃႈ။ ၵူၼ်းၵျႃႉ ၵူၼ်းၶႅၼ်ႇ ၵူၼ်းဢွင်ႇမႅင်ႇ ၶဝ်ႁဵတ်းလႆႈၸမ်ႉ မီးသွင်မဵဝ်း။ ၼိုင်ႈ ၶဝ်ႁဵတ်းတူဝ်ထူပ်း ၶဝ်ႁဵတ်းတူဝ်ထူပ်းၶႃႈ။ ၶဝ်ႁဵတ်းၵမ်းလဵဝ်။ ပေႃးၶဝ်ဝူၼ်ႉဝႃႈ ဢၼ်ၼႆႉၸိုဝ်ႈၸႂ်ႈၶႅမ်ႉဢဝ်ၼႆ တူဝ်ၶဝ်ႁဵတ်းၵမ်းလဵဝ်။ ၶဝ်ဢမ်ႇၸႂ်ႉပိူၼ်ႈႁဵတ်းၼႃႇ ၶဝ်ဢမ်ႇၸႂ်ႉပိူၼ်ႈႁဵတ်း ၶဝ်ဢမ်ႇၸႂ်ႉၽႂ်ႁဵတ်းၶႃႈ။ တူဝ်ၶဝ်ႁဵတ်းၵေႃႉလဵဝ် တူဝ်ၶဝ်ႁဵတ်းၵမ်းလဵဝ်ၶႃႈ။ ၼၼ်ႉၼႆႉပဵၼ်ၶေႃႈထီႉၼိုင်ႈၶႃႈ။ ၶေႃႈထီႉသွင် ၶဝ်သိုပ်ႇႁဵတ်း ဢမ်ႇၵိုတ်းဢမ်ႇလိုဝ်ႈ။ ၶဝ်သိုပ်ႇႁဵတ်းတိၵ်းတိၵ်း ဢမ်ႇလိုဝ်ႈဢမ်ႇသဝ်းၼႃႇ။ မိူၼ်ၵူၼ်းႁဵတ်းသင်ၵေႃႈယဝ်ႉ ႁဵတ်းတိၵ်းတိၵ်း ဢမ်ႇလိုဝ်ႈဢမ်ႇသဝ်းၶႃႈ။ ပေႃးပဵၼ်ၵူၼ်းပႆတၢင်းၵေႃႈ ၵႂႃႇတိၵ်းတိၵ်း မၼ်းတိုၼ်းတေႁွတ်ႈယူႇဝၼ်းၼိုင်ႈၼႆၼႃႇ။ သွင်မဵဝ်းၼႆႉၶႃႈ ၶဝ်မီးသွင်မဵဝ်းၼႆႉ ၶဝ်လႆႈပဵၼ်ၵူၼ်းဢွင်ႇ ၵူၼ်းဢၼ်ဢွင်ႇမၢၼ် ဢွင်ႇပေႉပိူၼ်ႈၼႆၶႃႈ။ ၼႂ်းၶေႃႈထီႉၼိုင်ႈၶႃႈၼေႃႈ။ ၶေႃႈထီႉသွင်ၶႃႈၼႃႇ ၶေႃႈထီႉသွင် တၢင်းယိူၼ်ႉၵၼ်ႈလႆႈလီၼၼ်ႉ တၢင်းယိူၼ်ႉၵၼ်ႈလႆႈလီၼၼ်ႉ မၼ်းၶၢၼ်ၸႂ်ဝႃႈ မၼ်းၶူမ်ၸႂ် မၼ်းၶၢၼ်ၸႂ်ဝႃႈ။ ၵူၺ်းၵႃႈ ၽွၼ်းလီမၼ်းလႆႈမႃးလွင်ႈပဵင်းပေႃးၸႂ် လွင်ႈသိူဝ်းမူၼ်ႈၸႂ် လႆႈဢရသဝၢၼ်ႁွမ်မႃးတႄႉတႄႉၼႆၶႃႈၼႃႇ။ တၢင်းယိူၼ်ႉၵၼ်ႈ လွင်ႈယိူၼ်ႉၵၼ်ႈၼၼ်ႉ မၼ်းၶၢၼ်ၸႂ်ဝႃႈ လွင်ႈဢူတ်းၵၼ်ႈ လွင်ႈယိူၼ်ႉၵၼ်ႈၼၼ်ႉ မၼ်းၶၢၼ်ၸႂ်။ ၵူၺ်းၵႃႈ ၽွၼ်းလီမၼ်း လႆႈလွင်ႈပဵင်းပေႃးၸႂ် လႆႈလွင်ႈမူၼ်ႈသိူဝ်းၸႂ် လႆႈဢရသဝၢၼ်ႁွမ်တႄႉတႄႉၼႆၶႃႈဝႃႈ။ ပေႃးမိူဝ်ႈႁဝ်းၶႃႈတိုၵ်ႉယိူၼ်ႉၵၼ်ႈ ၶၼ်ႇတီႇပႃႇရမီႇၼၼ်ႉတႄႉ ၶၢၼ်ၸႂ်ၶႃႈ။ ၵူၺ်းၵႃႈ ၽွၼ်းလီမၼ်းသမ်ႉ ပေႃးဝၢႆးႁဝ်းယိူၼ်ႉၵၼ်ႈယဝ်ႉ ပေႃးမၼ်းဢွင်ႇယဝ်ႉၼႆသမ်ႉ ၽွၼ်းလီမၼ်းၼႆႉ လႆႈလွင်ႈပဵင်းပေႃးၸႂ်ၶႃႈဝႃႈ။ လႆႈပဵင်းပေႃးၸႂ်ၵူႈမဵဝ်း လႆႈတၢင်းမူၼ်ႈသိူဝ်းၸႂ် လႆႈဢရသဝၢၼ်ႁွမ်မႃးတႄႉတႄႉၼႆၶႃႈဝႃႈၼေႃႈ။ ဢၼ်ၼႆႉၶေႃႈထီႉသွင်ၼေႃႈ။ ၵူၼ်းၵျႃႉလိူဝ်ပိူၼ်ႈၼႂ်းလုမ်ႈၾႃႉ။ ၵူၼ်းဢၼ်ၵျႃႉလိူဝ်ပိူၼ်ႈၼႂ်းလုမ်ႈၾႃႉၼႆႉ ၶဝ်ႁဵတ်းဢၼ်ပိူၼ်ႈလၢတ်ႈဝႃႈ မၼ်းဢမ်ႇပဵၼ်လႆႈၼႆဝႃႈ။ ၵူၼ်းတင်းၼမ်ဝႃႈ မၼ်းဢမ်ႇပဵၼ်လႆႈၼႆ ၵူၺ်းၵႃႈၶဝ်သမ်ႉႁဵတ်း ႁဵတ်းတေႃႇပေႃးပဵၼ်လႆႈၶႃႈ။ ၼၼ်ႉၼႃႇ ပိူၼ်ႈႁွင်ႉၵူၼ်းၵျႃႉၼႂ်းလုမ်ႈၾႃႉ။ ၵူၼ်းၵမ်ႈၽွင်ႈဝႃႈ မၼ်းပဵၼ်လႆႈၼႆဝႃႈ။ ၵူၺ်းၵႃႈ ၵူၼ်းၵႄႇၼႆႉ ၶဝ်တိုၼ်းဢမ်ႇလၢတ်ႈၶႃႈ၊ ဢမ်ႇပဵၼ်လႆႈၼႆ ၶဝ်ဢမ်ႇလၢတ်ႈ၊ ၶဝ်ႁဵတ်းတိၵ်းတိၵ်းၶႃႈ။ ပေႃးႁဵတ်းတိၵ်းတိၵ်းယဝ်ႉၼႆ ၶဝ်လႆႈလွင်ႈပဵၼ်လႆႈၼႃႇ၊ ၶဝ်ႁဵတ်းလႆႈ ၶဝ်ပဵၼ်လႆႈ၊ တိုၼ်းႁဵတ်းလႆႈ တိုၼ်းပဵၼ်လႆႈၼႃႇ၊ ၼႂ်းၸႂ်ၶဝ်မၼ်ႈၸႂ်ၸိူင်ႉၼၼ်။ ပေႃးဝႃႈၶဝ်မၼ်ႈၸႂ်ၼႆ ၶဝ်ၵေႃႈႁဵတ်းတိၵ်းတိၵ်းဢႃႈ။ ပေႃးႁဵတ်းတိၵ်းတိၵ်း ၶဝ်ၵေႃႈလႆႈလွင်ႈ ဢၼ်ၶဝ်ၶႂ်ႈလႆႈၼၼ်ႉၼႃႇ။ ပေႃးလႆႈယဝ်ႉၼႆၵေႃႈ ပဵၼ်ၵူၼ်းၵႄႇၼႃႇ၊ ၵူၼ်းၵႄႇၼႂ်းလုမ်ႈၾႃႉ။ ၼႂ်းမိူင်းၵူၼ်းၼႆႉ ၶေႃႈၵႂၢမ်းဢၼ်ဢမ်ႇလီလၢတ်ႈၼႃႇ၊ ၼႂ်းမိူင်းလေႃးၵၶူင်းၵၢင်ၼႆႉ ၼႂ်းမိူင်းၵူၼ်းႁဝ်းၼႆႉ ၶေႃႈၵႂၢမ်းဢၼ်ဢမ်ႇလီလၢတ်ႈ ယႃႇပေလၢတ်ႈလႃးလႃးၶႃႈ ၵႂၢမ်းၶေႃႈၼႆႉ။ ၼႂ်းမိူင်းၵူၼ်းၼႆႉ ၶေႃႈၵႂၢမ်းဢၼ်ဢမ်ႇလီလၢတ်ႈၼႆႉ ၶေႃႈၼိုင်ႈဝႃႈ ယႃႇပေလၢတ်ႈၵႂၢမ်းဝႃႈ ႁဝ်းႁဵတ်းဢမ်ႇလႆႈၼႆ ယႃႇပေလၢတ်ႈလႃးလႃးဝႃႈ၊ ႁဝ်းႁဵတ်းဢမ်ႇလႆႈၼႆ ယႃႇပေလၢတ်ႈလႃးလႃးၼႆၶႃႈဝႃႈ။ ၶေႃႈၵႂၢမ်းဢၼ်ဝႃႈ ႁဝ်းႁဵတ်းဢမ်ႇလႆႈၼႆ ယႃႇပေလၢတ်ႈလႃးလႃး။ ပေႃးဝႃႈႁဝ်း ဢဝ်တူဝ်ထူပ်းႁဝ်းလူင်းႁဵတ်း မၼ်းတိုၼ်းႁဵတ်းလႆႈၵူႈမဵဝ်းၶႃႈဝႃႈ။ ပေႃးဝႃႈ ပေႃးႁဝ်းႁဵတ်းၼႆ တိုၼ်းပဵၼ်လႆႈၵူႈမဵဝ်း တိုၼ်းႁဵတ်းလႆႈၵူႈမဵဝ်း။ ၵွပ်ႈပိူဝ်ႈၵူၼ်းႁဝ်းဢမ်ႇယွမ်းႁဵတ်းလႄႈ မၼ်းဢမ်ႇပဵၼ်လႆႈၵူၺ်း။ ပေႃးဝႃႈႁဝ်းႁဵတ်းၼႆ မၼ်းတိုၼ်းပဵၼ်လႆႈၼႆၶႃႈဝႃႈ။ ၶေႃႈၵႂၢမ်းဢၼ်တီႈဢမ်ႇလီလၢတ်ႈ ၼိုင်ႈၶေႃႈ ဢၼ်ဝႃႈၼၼ်ႉ ႁဝ်းႁဵတ်းဢမ်ႇလႆႈၼႆ ယႃႇပေလၢတ်ႈလႃးလႃးၶႃႈၼႃႇ။ ၶေႃႈၵႂၢမ်းၶေႃႈၼႆႉ ယႃႇပေလၢတ်ႈလႃးလႃး။ ႁဝ်းဢမ်ႇပႆႇႁဵတ်းတႄႉ မၼ်းပႆႇပဵၼ်ၵူၺ်း။ ပေႃးႁဝ်းႁဵတ်းၼႆ မၼ်းတိုၼ်းပဵၼ်ၼႃႇၶႃႈ။ ၼႆႉပဵၼ်ၶေႃႈၵႂၢမ်းၶူးသွၼ်ႁဝ်းၶႃႈ သွၼ်ႁဝ်းၶႃႈၼႃႇ။ ယဝ်ႉၵေႃႈ ၵူၼ်းႁဝ်းၵူႈၵေႃႉၼႆႉ မီးဝၼ်းလင်ၵူႈၵေႃႉၶႃႈ။ ၵူၼ်းႁဝ်းၵူႈၵေႃႉၼႆႉ မီးဝၼ်းလင်ၵူႈၵေႃႉ။ ဝၼ်းလင်ဢၼ်ဝႃႈၼၼ်ႉ ဢၼ်ပူၼ်ႉမႃးၶႃႈ။ ဢၼ်ပူၼ်ႉမႃး တင်ႈတႄႇႁဝ်းပဵၼ်လုၵ်ႈဢွၼ်ႇ တင်ႈတႄႇႁဝ်းတွင်းလႆႈဝႃႈ ႁဝ်းပဵၼ်ၵူၼ်းၼၼ်ႉၶႃႈ။ တင်ႈတႄႇႁဝ်းတွင်းလႆႈ ႁူႉလႆႈဝႃႈ ႁဝ်းပဵၼ်ၵူၼ်းၼၼ်ႉ ပိူၼ်ႈႁွင်ႉဝၼ်းလင်ၶႃႈ။ ဝၼ်းလင်ၼႆႉ မီးၵူႈၵေႃႉၶႃႈ။ ၽိတ်း ပႆတၢင်းၽိတ်း ႁဵတ်းၽိတ်း လူမ်ႉလူမ်ႉလုၵ်ႉလုၵ်ႉ မီးမႃးၵူႈၵေႃႉၶႃႈ။ မၼ်းမိူၼ်ၼင်ႇ လုၵ်ႈဢွၼ်ႇဢၼ်ၽိုၵ်းပႆတၢင်းၼၼ်ႉၶႃႈ။ လုၵ်ႈဢွၼ်ႇဢၼ်တိုၵ်ႉၽိုၵ်းပႆတၢင်းၼၼ်ႉ လူမ်ႉၵူႈၵေႃႉၶႃႈ။ လူမ်ႉလုၵ်ႉ လူမ်ႉလုၵ်ႉ တေႃႇထိုင်ပေႃးလႅၼ်ႈၵျၢင်ႇၼၼ်ႉ လူမ်ႉလၢႆပွၵ်ႈ။ ၵူၺ်းၵႃႈ လုၵ်ႈဢွၼ်ႇၼႆႉ ၶႂ်ႈလူမ်ႉလၢႆပွၵ်ႈၵေႃႈလူမ်ႉ ၶဝ်ၶိုၼ်းလုၵ်ႉႁေပႆ တိၵ်းတိၵ်းဢႃႉ။ ဝၢႆးလိုၼ်းမႃး ၶဝ်ၵေႃႈလႅၼ်ႈဝႆး လႅၼ်ႈၵျၢင်ႇလႆႈၼႆၶႃႈဝႃႈ။ ၵူၼ်းႁဝ်းၵူႈၵေႃႉၵေႃႈ မိူၼ်ၵၼ်ၶႃႈ။ တင်ႈတႄႇႁဝ်းၵိူတ်ႇပဵၼ်ၵူၼ်း ႁဝ်းတွင်းလႆႈႁဝ်းပဵၼ်ၵူၼ်းမႃးၼႆႉ ၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈၼႆႉ ပိူၼ်ႈႁွင်ႉ။ တင်ႈတႄႇႁဝ်းတွင်းမႃးၼႆႉ ႁဝ်းပူၼ်ႉမႃးၼႆႉ လွင်ႈၽိတ်း လွင်ႈထုၵ်ႇ လွင်ႈထုၵ်ႇမႅၼ်ႈ လွင်ႈထုၵ်ႇမႅၼ်ႈၵေႃႈယဝ်ႉ လွင်ႈမၢၼ်ႇမႅၼ်ႈၵေႃႈယဝ်ႉ မၼ်းမီးမႃးၵူႈၵေႃႉၶႃႈ။ ပိူၼ်ႈဝႃႈဝၼ်းလင်။ လွင်ႈတၢင်းဢၼ်ၼိုင်ႈဝႃႈ ဢၼ်ၵူၼ်းႁဝ်းမီးဝၼ်းလင်ပူၼ်ႉမႃးၼၼ်ႉ လွင်ႈလီၵေႃႈယဝ်ႉ လွင်ႈႁၢႆႉၵေႃႈယဝ်ႉ မၼ်းပဵၼ်ဢၼ်ပူၼ်ႉမႃးယဝ်ႉ မၼ်းမီးၵူႈၵေႃႉယဝ်ႉ မၼ်းပူၼ်ႉမႃးယဝ်ႉ ႁဝ်းဢမ်ႇလူဝ်ႇၵဵပ်းမႃးဝႆႉၼႂ်းၸႂ်ၼႆၶႃႈဝႃႈ။ ၸိူဝ်းဢၼ်ပူၼ်ႉမႃးၼၼ်ႉ လွင်ႈတၢင်းဢၼ်ပူၼ်ႉမႃးၼၼ်ႉ ပဵၼ်ၵႂႃႇယဝ်ႉ ယႃႇပေၵဵပ်းမႃးဝႆႉၼႂ်းၸႂ်ၶႃႈ။ ဢၼ်ႁဝ်းလူဝ်ႇဢဝ်မႃးသႂ်ႇၸႂ် ဢၼ်ႁဝ်းလူဝ်ႇၵဵပ်းမႃးၸဵၼ်းၸႃး ဢၼ်ႁဝ်းလူဝ်ႇၵဵပ်းမႃးႁဵတ်းလူဝ်ႇသၢင်ႈ လူဝ်ႇႁဵတ်းလူဝ်ႇသၢင်ႈၼၼ်ႉ ပဵၼ်မိူဝ်ႈလဵဝ်ၼႆၶႃႈဝႃႈ။ ဢၼ်ႁဝ်းလူဝ်ႇယူႇၸွမ်းမိူဝ်ႈလဵဝ်ၼႆႉ ႁဝ်းလူဝ်ႇဝူၼ်ႉတႃႇမိူဝ်ႈလဵဝ်ၵူၺ်းၼႆဝႃႈ။ မိူဝ်ႈလဵဝ်ၼႆႉ ႁဝ်းႁဵတ်းသင်ၼႆ မၼ်းတေပၼ်ၽွၼ်းလီ တႃႇဝၼ်းမိူဝ်းၼႃႈ ၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းႁဵတ်းသင်ဝႆႉၵေႃႈ ၽွၼ်းလီမၼ်း တေလႆႈၸၢမ်း ၼႂ်းဝၼ်းမိူဝ်းၼႃႈ ၼႆၶႃႈဢေႃႈ။ မၼ်းမီးသၢမ်တွၼ်ႈၼႃႇ။ ပေႃးၵႂၢမ်းပႃႇလိၼႆႉ ပိူၼ်ႈဝႃႈ ဢတိတ်ႈ ပၸ်ႉၸုပၼ်ႇ ဢၼႃႇၶူတ်ႉ ၼႃႇ မီးသၢမ်ၶေႃႈ ပေႃးၵႂၢမ်းပႃႇလိ။ ပေႃးပဵၼ်ၵႂၢမ်းတႆးႁဝ်းၵေႃႈ မိူဝ်ႈပူၼ်ႉမႃး မိူဝ်ႈလဵဝ် မိူဝ်းၼႃႈ ၼႃႇ။ ဢၼ်ပူၼ်ႉမႃးၼၼ်ႉ ယႃႇပေဝူၼ်ႉၼေႃႈ ၵွပ်ႈပိူဝ်ႈမၼ်းပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈ ၼႃႇ ဢဝ်ၶိုၼ်းဢမ်ႇလႆႈ ယႃႇပေၵဵပ်းမႃးသႂ်ႇၸႂ်။ ဢၼ်ပူၼ်ႉယဝ်ႉၵေႃႈ ပူၼ်ႉၵႂႃႇ။ ႁဝ်းလူဝ်ႇယူႇမိူဝ်ႈလဵဝ်ၼႆႉ ႁဝ်းလူဝ်ႇႁဵတ်းသၢင်ႈမိူဝ်ႈလဵဝ်ၼႆႉ ၵၢၼ်ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢၼ်ႁဝ်းတိုၵ်ႉႁဵတ်းတိုၵ်ႉသၢင်ႈမိူဝ်ႈလဵဝ်ၼႆႉ ၽွၼ်းလီမၼ်းတေပၼ်တႃႇဝၼ်းမိူဝ်းၼႃႈၶႃႈ။ သင်ဝႃႈႁဝ်းႁဵတ်းသင်ၼႆၵေႃႈ ၽွၼ်းလီမၼ်းတေလႆႈတႃႇဝၼ်းမိူဝ်းၼႃႈ။ ဢုပမႃႇ မိူၼ်ၼင်ႇႁဝ်းၽုၵ်ႇတူၼ်ႈမၢၵ်ႇမူင်ႈၼႃႇ ႁဝ်းၽုၵ်ႇမိူဝ်ႈၼႆႉ ႁူတ်းၼမ်ႉမၼ်းဝႆႉ မိူဝ်ႈၽုၵ်ႈၵေႃႈႁူတ်းၼမ်ႉ မိူဝ်ႈႁိုဝ်းၵေႃႈႁူတ်းၼမ်ႉ ထႅင်ႈ 3 ပီ မၢၵ်ႇမူင်ႈႁဝ်းၵေႃႈမၢၵ်ႇဢႃႈ။ ထႅင်ႈ 3 ပီ မၢၵ်ႇမူင်ႈႁဝ်းမၢၵ်ႇယဝ်ႉၼႆ ထႅင်ႈ 4 ပီ 5 ပီ ၵိၼ်ဢမ်ႇသဵင်ႈၶႃႈ။ မၢၵ်ႇမူင်ႈႁဝ်းၽုၵ်ႇဝႆႉၼၼ်ႉ ႁဝ်းလႆႈဢဝ်ၶၢႆ ပေႃးလႆႈၶၢႆၵေႃႈ လႆႈငိုၼ်းမႃး လႆႈၵဵပ်းငိုၼ်း ၸူႉငိုၼ်း ႁွမ်ငိုၼ်း ၼႃႇ မိူၼ်ၸိူင်ႉၼၼ်ၶႃႈ။ မိူၼ်ၼင်ႇႁဝ်းၽုၵ်ႇတူၼ်ႈမၢၵ်ႇမူင်ႈမႃးၼႆႉ ပေႃးႁဝ်းၽုၵ်ႇတူၼ်ႈမႆႉၼႆႉ 3 ပီ မၼ်းၵေႃႈမၢၵ်ႇယဝ်ႉၶႃႈ။ မၼ်းပွင်ႇဝႃႈၸိူင်ႉၼၼ်ၶႃႈ။ ဢၼ်ပူၼ်ႉမႃးၼၼ်ႉ မၼ်းပူၼ်ႉယဝ်ႉ ယႃႇပေဝူၼ်ႉၶိုၼ်း ၵွပ်ႈပိူဝ်ႈမၼ်းပူၼ်ႉယဝ်ႉ ဢဝ်ၶိုၼ်းဢမ်ႇလႆႈ။ ႁဝ်းလူဝ်ႇဝူၼ်ႉမိူဝ်ႈလဵဝ်ၼႆႉ ဢၼ်ႁဝ်းႁဵတ်းယူႇ ဢၼ်ႁဝ်းယူႇသဝ်းမိူဝ်ႈလဵဝ်ၼႆႉ ၽွၼ်းလီမၼ်းတေပၼ်ဝၼ်းမိူဝ်းၼႃႈၶႃႈ။ မိူဝ်ႈလဵဝ်ၼႆႉ သင်ဝႃႈႁဝ်းႁဵတ်းသင်ၼႆၵေႃႈ ၽွၼ်းလီမၼ်း တိုၼ်းတေလႆႈႁၼ် ပေႃးဝၼ်းမိူဝ်းၼႃႈမႃးၶႃႈ။ ဢၼ်ၼႆႉပဵၼ်ၵႂၢမ်းသွၼ် ၶူးႁဝ်းၶႃႈသွၼ်မႃးၶႃႈၼေႃႈ။ ႁႂ်ႈၵူၼ်းႁဝ်းမေႃၸႂ်ႉတိုဝ်းၼႃႇ။ တူဝ်ယၢင်ႇမၼ်းၵေႃႈ မိူၼ်ၼင်ႇလုၵ်ႈဢွၼ်ႇၽိုၵ်းပႆၼၼ်ႉၼႃႇ။ လုၵ်ႈဢွၼ်ႇၽိုၵ်းပႆၼႆႉ လူမ်ႉလုၵ်ႉ လူမ်ႉလုၵ်ႉ ပေႃးလူမ်ႉမႃးလုၵ်ႉ လုၵ်ႉလႅၼ်ႈထႅင်ႈ လူမ်ႉထႅင်ႈ ၶိုၼ်းလုၵ်ႉလႅၼ်ႈထႅင်ႈ တေႃႇထိုင်သမ်ႉပေႃးလႅၼ်ႈလႅတ်း ပႆလႅတ်း ၵႂႃႇလႅတ်းၼႆႉ လူမ်ႉလၢႆပွၵ်ႈၼႃႇ။ ၵူၼ်းႁဝ်းၵေႃႈမိူၼ်ၼၼ်ၼႃႇ။ ပေႃးဝႃႈႁဵတ်းၵၢၼ်တၢင်းၵႃႉၼႆၵေႃႈ သုမ်းၵေႃႈယဝ်ႉၼႃႇ ၶႂ်ႈသုမ်းၵေႃႈသုမ်းဢႃႈ သုမ်းၵေႃႈတိုၼ်းၵႃႉထႅင်ႈ မၼ်းတိုၼ်းတေမျၢတ်ႈမႃး ပေႃးဝၢႆးလင်မႃးတေမျၢတ်ႈ ၵွပ်ႈပိူဝ်ႈဝႃႈ ဢၼ်ႁဝ်းၵႃႉသုမ်းၼၼ်ႉ ႁဝ်းႁူႉလွင်ႈမၼ်းၼႆႉ ႁဝ်းပွင်ႇၸႂ်ဢႃႈ ၵႃႈတေႃႇၶႃႈ ႁဝ်းၵဵပ်းမႃးပဵၼ်တွၼ်ႈသွၼ်ႁဝ်းဢႃႈ ႁဝ်းမီးသတိဢႃႈ ပေႃးႁဝ်းသုမ်းၵႂႃႇယဝ်ႉ ႁဝ်းသတိ ပွၵ်ႈတေမႃး ႁဝ်းတေဢမ်ႇသုမ်းထႅင်ႈ။ လွင်ႈတၢင်းဢၼ်ၼိုင်ႈ ဢၼ်ၵူၼ်းႁဝ်းၵမ်ႈၼမ် ဢမ်ႇလႆႈၼင်ႇၸႂ်ၼၼ်ႉဝႃႈ ၵူၼ်းၵမ်ႈၼမ် ဢမ်ႇလႆႈၼင်ႇၸႂ် ယူႇပူၼ်ႉၵႂႃႇ ပူၼ်ႉဝၼ်း ပူၼ်ႉလိူၼ် ပူၼ်ႉပီ ဢမ်ႇလႆႈၼင်ႇၸႂ်။ ဢၼ်ဝႃႈႁဝ်းဢမ်ႇလႆႈၼင်ႇၸႂ်ၼၼ်ႉ ၵွပ်ႈပိူဝ်ႈ တၢင်းယိူင်းဢၢၼ်းႁဝ်း လႅၵ်ႈလၢႆႈ ၵွပ်ႈပိူဝ်ႈႁဝ်းဢမ်ႇမၼ်ႈၸႂ် ဢၼ်ႁဝ်းၶႂ်ႈပဵၼ်ၼၼ်ႉၵူၺ်းၼႆဝႃႈ။ ႁဝ်းၶႂ်ႈပဵၼ်သင် ႁဝ်းလူဝ်ႇ တူဝ်ၼိမ် ၸႂ်ၼိမ် ႁဵတ်းယႃႈ ႁဵတ်းၸႂ်ယၢဝ်းၸႂ်ယဵၼ် ႁဵတ်းၵႂႃႇတိၵ်းတိၵ်း မၼ်းတေပဵၼ်မႃးၶႃႈ။ ယႃႇပေဝၢင်းမဵဝ်း ယိပ်းမဵဝ်း ဝၢင်းမဵဝ်း ယိပ်းမဵဝ်း ႁႂ်ႈၼႆတႄႉ မၼ်းဢမ်ႇပဵၼ်မႃးလႆႈၼႆၶႃႈ။ ပေႃးၼင်ႇႁဝ်းဝႃႈ ႁဝ်းၶႂ်ႈပဵၼ်ၵူၼ်းၵႃႉၼႆ ပေႃးႁဝ်းၶႂ်ႈပဵၼ်ၵူၼ်းၵႃႉ ႁဝ်းၵေႃႈလူဝ်ႇၽိုၵ်းၵႃႉတိၵ်းတိၵ်း မျၢတ်ႈၵေႃႈယဝ်ႉ သုမ်းၵေႃႈယဝ်ႉ ႁဝ်းၽိုၵ်းၵႃႉတိၵ်းတိၵ်း။ ပေႃးႁဝ်းသုမ်း ႁဝ်းၵေႃႈၼင်ႈႁႂ်ႈဝူၼ်ႉတူၺ်းဝႃႈ ၵွပ်ႈသင်လႄႈသုမ်း ႁဵတ်းသင်လႄႈသုမ်း ယွၼ်ႉဢီႈသင်လႄႈသုမ်းၼႆ ႁဝ်းၵေႃႈၼင်ႈႁႂ်ႈဝူၼ်ႉတူၺ်း။ ပေႃးဝၼ်းမႃး ႁဝ်းတေပဵၼ်ၵူၼ်းၵႃႉ ၵူၼ်းမၢၵ်ႈၵူၼ်းမီး။ ဢၼ်ၵူၼ်းႁဝ်းဢမ်ႇလႆႈၼင်ႇၸႂ်ၼၼ်ႉ ယွၼ်ႉဝႃႈတၢင်းယိူင်းဢၢၼ်းႁဝ်း ဢမ်ႇၸႅင်ႈလႅင်းၵူၺ်း။ လွင်ႈလႂ်ၵေႃႈယဝ်ႉ ပေႃးတၢင်းယိူင်းဢၢၼ်းႁဝ်းၸႅင်ႈလႅင်း ဝႆႉၸႂ်မၼ်ႈၵိုမ်း သိုပ်ႇႁဵတ်းတိၵ်းတိၵ်းၸိုင် သိုပ်ႇႁဵတ်းၵႂႃႇတိၵ်းတိၵ်းၸိုင် ဝၼ်းၼိုင်ႈ ဢၼ်ႁဝ်းယိူင်းဢၢၼ်းၵေႃႈ တိုၼ်းထိုင်တီႈဢမ်ႇႁၢင်ႉ ၼႃႈၶႃႈ။ ၵမ်းၼႆႉ လွင်ႈတူၵ်းသုမ်း လႄႈ လွင်ႈၵၢၼ်ႉပိူၼ်ႈ ၼႃႈၶႃႈ။ ႁူဝ်ၶေႃႈၶႃႈၼႃႈ လွင်ႈတူၵ်းသုမ်း လႄႈ လွင်ႈၵၢၼ်ႉပိူၼ်ႈ။ လွင်ႈတူၵ်းသုမ်း လႄႈ လွင်ႈၵၢၼ်ႉပိူၼ်ႈ ဢၼ်ဝႃႈၼၼ်ႉ ၽႂ်ၵေႃႈယဝ်ႉ ပေႃးတူဝ်ႁဝ်းဢမ်ႇယွမ်းသုမ်း ပေႃးထၢတ်ႈၸႂ်ႁဝ်း ပေႃးႁႅင်းၸႂ်ႁဝ်းဢမ်ႇယွမ်းသုမ်း မၼ်းတိုၼ်းဢမ်ႇသုမ်းပိူၼ်ႈလႆႈ ၼႃႈၶႃႈ။ လွင်ႈတူၵ်းသုမ်းပိူၼ်ႈ ဢၼ်ဝႃႈၼၼ်ႉ မၼ်းတိုၼ်းဢမ်ႇမီးဝၼ်းမၼ်းၶႃႈ။ ပေႃးဝႃႈ တူဝ်ႁဝ်း ၸႂ်ႁဝ်း ဢမ်ႇယွမ်းၵၢၼ်ႉပၼ်ပိူၼ်ႈၼႆ ႁဝ်းတိုၼ်းဢမ်ႇမီးဝၼ်းသုမ်းပိူၼ်ႈၶႃႈ။ ႁဝ်းတိုၼ်းဢမ်ႇမီးဝၼ်းသုမ်းပိူၼ်ႈ။ ဝၼ်းသုမ်းၵၢၼ်ႉပိူၼ်ႈၼၼ်ႉ ႁဝ်းတိုၼ်းဢမ်ႇမီး။ ပေႃးဝႃႈ တူဝ်ႁဝ်း ၸႂ်ႁဝ်း ဢမ်ႇယွမ်းၵၢၼ်ႉတႄႉ ႁဝ်းလူဝ်ႇမီးႁႅင်းၸႂ် ႁဝ်းလူဝ်ႇမီးထၢတ်ႈၸႂ် ဢၼ်မၼ်ႈၵိုမ်း။ ပေႃးႁႅင်းၸႂ်ႁဝ်း ထၢတ်ႈၸႂ်ႁဝ်း မၼ်ႈၵိုမ်း ႁဝ်းတိုၼ်းဢမ်ႇမီးဝၼ်းၵၢၼ်ႉပိူၼ်ႈ ႁဝ်းတိုၼ်းဢမ်ႇမီးဝၼ်းသုမ်းပိူၼ်ႈ ၼႃႈၶႃႈ။ ၵႂၢမ်းသွၼ်ထႅင်ႈၶေႃႈ ပေႃးႁဝ်းတေဢဝ်ပိုၼ်ၵၢင်ႇၼႆႉယိုဝ်းၼႆႉ ႁႂ်ႈယိုဝ်းသႂ်ႇတီႈလိူၼ် ၼႃႈၶႃႈ။ ႁႂ်ႈယိုဝ်းသႂ်ႇတီႈလိူၼ်။ တၢင်းယိူင်းဢၢၼ်းႁဝ်း ႁဝ်းယိုဝ်းသႂ်ႇတီႈလိူၼ်ၼႃႈ။ ၵူၺ်းၵႃႈ သင်ဝႃႈႁဝ်းယိုဝ်းဢမ်ႇတိူဝ်ႉလိူၼ်ၼႆၵေႃႈ မၼ်းတေၵႂႃႇတိူဝ်ႉလၢဝ် ၼႃႈ။ ၶႂ်ႈဝႃႈတႄႉ တီႈပွင်ႇ ၶႂ်ႈဝႃႈ တၢင်းယိူင်းဢၢၼ်းႁဝ်းၼႆႉ ယိူင်းဢၢၼ်းသုင်သုင် ယိူင်းဢၢၼ်းယႂ်ႇယႂ်ႇ ၵမ်းလိုၼ်းသုတ်း ပေႃးႁဝ်းၶႃႈ ဢမ်ႇပဵၼ်မႃးၼင်ႇ တၢင်းယိူင်းဢၢၼ်းႁဝ်းၵေႃႈ ႁဝ်းတိုၼ်းလႆႈတၢၼ်ႇတၢၼ်ႇ ၼႃႈ ၵိုင်ႇၼမ်ႉၵိုင်ႇတူဝ်ႁဝ်းယူႇ ၼႃႈၶႃႈဝႃႈ။ ဢထိပ်ႉပႄႇဝႃႈၸိူင်ႉၼၼ်။ ၵႂၢမ်းၼႂ်းလိၵ်ႈၼႆႉဝႃႈ ပေႃးယိုဝ်းၼႆႉ ယိုဝ်းလိူၼ်ႁႃႉ ယိုဝ်း ယိူင်းဢၢၼ်းယိုဝ်းလိူၼ်။ သင်ဝႃႈမၼ်းပိူင်ႈလိူၼ်ႁေၵေႃႈ သမ်ႉၵႂႃႇၺႃးလၢဝ်ယူႇၼႃႈ တိူဝ်ႉလၢဝ်ၼႃႈ။ ႁႂ်ႈတၢင်းယိူင်းဢၢၼ်းႁဝ်း ႁႂ်ႈသုင်ၸိူင်ႉၼၼ်ၶႃႈ။ ယိူင်းဢၢၼ်းသုင်သုင် ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ယိူင်းဢၢၼ်းပဵင်းဢူၵ်း လႆႈပဵင်းႁူဝ်ၶဝ်ႇၵေႃႈ ပေႃးယဝ်ႉ ၼႆဝႃႈ။ ၵႂၢမ်းမၢၼ်ႈၼႃႈ ယိူင်းဢၢၼ်းၼႆႉ ယိူင်းဢၢၼ်းပဵင်းဢူၵ်းဢႃႈ ၵူၺ်းၵႃႈ လႆႈပဵင်းႁူဝ်ၶဝ်ႇၵေႃႈ ပေႃးယဝ်ႉၼႃႈ ပေႃးၸႂ်ယဝ်ႉၼႃႈၶႃႈ။ ဢၼ်ၼႆႉ ၵႂၢမ်းမၢၼ်ႈၶဝ်ၼႃႈ။ ပေႃးၸဝ်ႈၵဝ်ႇ ၶႂ်ႈလႆႈလွင်ႈဢွင်ႇပေႉ ၸဝ်ႈၵဝ်ႇလူဝ်ႇႁဵတ်းၵၢၼ်တူဝ်ထူပ်း ဢၼ်ၸဝ်ႈၵဝ်ႇယိူင်းဢၢၼ်းဝႆႉၼၼ်ႉ ယႃႇပေလိုမ်းလႃးလႃး။ ယိူင်းဢၢၼ်းယိူင်းမၢႆၸဝ်ႈၵဝ်ႇလႄႈ တၢင်းႁဵတ်းၸဝ်ႈၵဝ်ႇၼၼ်ႉ ယႃႇၵိုတ်းယႃႇလိုဝ်ႈ သိုပ်ႇႁဵတ်းတိၵ်းတိၵ်းၸိုင် ဝၼ်းၼိုင်ႈ ၸဝ်ႈၵဝ်ႇၵေႃႈ ထိုင်ယိူင်းဢၢၼ်းၸဝ်ႈၵဝ်ႇ လႆႈလွင်ႈဢွင်ႇပေႉ ၼင်ႇၸဝ်ႈၵဝ်ႇ မုင်ႈမွင်းဝႆႉယူႇ။ ဢၼ်ၼႆႉၵေႃႈ ၶႅမ်ႉၶႃႈ။ ၵမ်းၼႆႉ လွင်ႈၽႆးၼႆႉၶႃႈ ၽႆးၶႃႈၼေႃႈ။ ၽႆးၼၼ်ႉ ပေႃးမၼ်းဢမ်ႇမႆႈၸိုင် ဢဝ်သင်ၵႂႃႇၸီႇၵေႃႈ မၼ်းဢမ်ႇသုၵ်းၼႃႇ။ ႁဝ်းသႂ်ႇၽႆးႁုင်ၶဝ်ႈ ၵူႈဝၼ်းၵူႈဝၼ်းၼႃႇ၊ ၽႆးႁုင်ၶဝ်ႈႁုင်ၽၵ်းၶဝ်ၼၼ်ႉ ၽႆးၼၼ်ႉ ပေႃးမၼ်းဢမ်ႇမႆႈၸိုင် ၸီႇဢီႈသင်ၵေႃႈ ဢမ်ႇသုၵ်းၼႃႇ။ ၵူၼ်းႁဝ်းၵေႃႈ မိူၼ်ၵၼ်ဝႃႈ ၵူၼ်းႁဝ်းၼႆႉ ႁဵတ်းၵၢၼ်သင်ၵေႃႈယဝ်ႉ ပေႃးဢမ်ႇမီးတၢင်းၶတ်းၸႂ်တႄႉတႄႉ တေႁဵတ်းၵၢၼ်သင်ၵေႃႈ မၼ်းတိုၼ်းဢမ်ႇဢွင်ႇလႆႈ ၼႆၶႃႈဝႃႈ ၼႃႇ။ ပိူၼ်ႈလၢတ်ႈဝႃႈ ၽႆး ပေႃးမၼ်းဢမ်ႇမႆႈ ၸီႇသင်ၵေႃႈဢမ်ႇသုၵ်း။ ၵူၼ်းၵေႃႈဝႃႈမိူၼ်ၵၼ် ႁဵတ်းၵၢၼ်သင်ၵေႃႈယဝ်ႉ ပေႃးဢမ်ႇၶတ်းၸႂ် ပေႃးဢမ်ႇႁဵတ်းတႄႉတႄႉၸိုင်ဝႃႈ ႁဵတ်းသင်ၵေႃႈ မၼ်းဢမ်ႇဢွင်ႇမႅင်ႇလႆႈဝႃႈ။ ၵွပ်ႈပိူဝ်ႈဝႃႈ ႁဝ်းႁဵတ်းသင်ၵေႃႈ လူဝ်ႇမိူၼ်ၼၼ်ႉၼႃႇ၊ ႁဵတ်းသင်ၵေႃႈ လူဝ်ႇမိူၼ်ၼၼ်ႉ။ ပေႃးႁဵတ်းသင်ၼႆၵေႃႈ ႁဝ်းၶတ်းၸႂ် ႁဵတ်းတႄႉတႄႉ ႁဵတ်း သိုပ်ႇႁဵတ်းတိၵ်းတိၵ်း ယႃႇပေလိုဝ်ႈၼႃႇ ယႃႇပေပေႃး ယႃႇပေႁူၼ်လင် ႁဵတ်းတိၵ်းတိၵ်း မၼ်းတိုၼ်းဢွင်ႇမႅင်ႇဢမ်ႇႁၢင်ႉ မၼ်းတိုၼ်းတေထိုင်တီႈယိူင်းမၢႆဢမ်ႇႁၢင်ႉၶႃႈ။ ၵူၼ်းႁဝ်းဢၼ်ႁဵတ်းၵၢၼ်ယူႇဝၼ်းမိူဝ်ႈၼႆႉ ဢမ်ႇဝႃႈႁဵတ်းၵၢၼ်သင်ၵေႃႈယဝ်ႉ ပေႃးဝႃႈၼႃႈၵၢၼ်ဢၼ်ႁဝ်းႁဵတ်းၼၼ်ႉ ႁဝ်းမီးတၢင်းၵျေႃႇၸႂ် သိူဝ်းၸႂ် မူၼ်ႈၸႂ်သေႁဵတ်းၸိုင် ဝၼ်းမိူဝ်းၼႃႈမႃး ၸဝ်ႈၵဝ်ႇ တိုၼ်းတေလႆႈလီ တိုၼ်းတေလႆႈလီဢမ်ႇႁၢင်ႉၼႃႇ တိုၼ်းတေလႆႈလီဢမ်ႇႁၢင်ႉ။ ပေႃးႁဝ်းၵျေႃႇၸႂ် သိူဝ်းၸႂ်ၸွမ်းၼႃႈၵၢၼ်ႁဝ်း မိူဝ်ႈၼႆႉၵေႃႈ ဝၼ်းမိူဝ်းၼႃႈမႃး ႁဝ်းတိုၼ်းတေလႆႈလီဢမ်ႇႁၢင်ႉ။ ႁဝ်းႁဵတ်းၵိုင်ႇတၢၼ်ႇ ႁဵတ်းလႆႈၼႆၶႃႈ။ ထႅင်ႈၶေႃႈ ႁဝ်းႁဵတ်းသင်ၵေႃႈယဝ်ႉ ႁဵတ်းၵိုင်ႇတၢၼ်ႇ တီႈႁဝ်းႁဵတ်းလႆႈ။ ၵမ်းလိုၼ်းသုတ်း သင်ဝႃႈႁဝ်းႁဵတ်းဢမ်ႇလႆႈၵေႃႈ ႁဵတ်းၵၢၼ် ႁႂ်ႈမၼ်းၶႅမ်ႉလိူဝ်ၵဝ်ႇၼႃႇ၊ ႁႂ်ႈမၼ်းၶႅမ်ႉလိူဝ်ၵဝ်ႇ၊ ႁႂ်ႈမၼ်းၵျႃႉလိူဝ်ၵဝ်ႇ၊ ႁႂ်ႈမၼ်းတူဝ်းတွၼ်းလိူဝ်ၵဝ်ႇ။ တွင်းဝႆႉဝႃႈ ၼႃႈၵၢၼ်ဢၼ်ႁဝ်းႁဵတ်းၼၼ်ႉ ႁူၼ်လင်ဢမ်ႇလႆႈ ယွမ်းၵၢၼ်ႉတိုၼ်းဢမ်ႇလႆႈလႃးလႃး ၼႆၶႃႈဝႃႈ။ ၶေႃႈ တၢင်းပဵင်းပေႃးၸႂ်ၵူၼ်းႁဝ်းၼႆၶႃႈ။ တၢင်းပဵင်းပေႃးၸႂ်ၵူၼ်းႁဝ်းၼၼ်ႉၵေႃႈ ပဵၼ်လွင်ႈဢၼ်ႁဝ်းယိူင်းဢၢၼ်းဝႆႉၼၼ်ႉၵူၺ်း။ ပေႃးႁဝ်းလႆႈ မိူၼ်ၼင်ႇၸႂ်ႁဝ်းယိူင်းဢၢၼ်းဝႆႉၼၼ်ႉ ပဵၼ်မႃးၼႆၸိုင် ပွင်ႇဝႃႈႁဝ်းထိုင်တီႈယိူင်းဢၢၼ်းယဝ်ႉ။ ပေႃးဝႃႈႁဝ်းထိုင်တီႈယိူင်းမၢႆယဝ်ႉ ထိုင်တီႈယိူင်းဢၢၼ်းယဝ်ႉၵေႃႈ ၼၼ်ႉပွင်ႇဝႃႈႁဝ်းပဵင်းပေႃးၸႂ်ယဝ်ႉၼႆၶႃႈဝႃႈ။ ၵၢၼ်ဢဝ်တူဝ်လွတ်ႈ ၵူၼ်းႁဝ်းၼၼ်ႉ မီးသၢမ်ၵမ်းၼႆၶႃႈ။ ၵၢၼ်ဢဝ်တူဝ်လွတ်ႈ ၵူၼ်းႁဝ်းၼႆႉ မီးၵႂၢမ်းသၢမ်ၵမ်းၶႃႈ၊ ၵႂၢမ်းသၢမ်ၶေႃႈ။ ၶေႃႈထီႉၼိုင်ႈၼႆႉ ယႃႇ၊ ၶေႃႈထီႉသွင်ၼႆႉ ယွမ်း၊ ၶေႃႈထီႉသၢမ်ၼႆႉ ၵၢၼ်ႉ။ ၵႂၢမ်းသၢမ်ၶေႃႈၼႆႉ လူဝ်ႇႁူႉဝႆႉတႃႇသေႇၶႃႈ။ ယႃႇ ယွမ်း ၵၢၼ်ႉ ပဵၼ်ၵႂၢမ်းသၢမ်ၶေႃႈၼႆႉ။ ပေႃးႁဝ်းတွင်းဝႆႉၵႂၢမ်းသၢမ်ၶေႃႈၼႆႉ ႁဝ်းယူႇမိူင်းလႂ်ၵေႃႈ ႁဝ်းဢဝ်တူဝ်လွတ်ႈၵူႈတီႈ၊ ႁဝ်းၵႂႃႇယူႇတီႈလႂ်ၵေႃႈ ႁဝ်းဢဝ်တူဝ်လွတ်ႈၵူႈတီႈ၊ ၵႂႃႇထိုင်တီႈလႂ် ႁဵတ်းၵၢၼ်တီႈလႂ်ၵေႃႈ ႁဝ်းဢဝ်တူဝ်လွတ်ႈတႃႇသေႇၶႃႈ။ ၵႂၢမ်းသၢမ်ၶေႃႈ ယႃႇ ယွမ်း ၵၢၼ်ႉၼႃႇ၊ ယႃႇပေယွမ်းၵၢၼ်ႉၼႃႇၼႃႇ၊ ယႃႇ ယွမ်း ၵၢၼ်ႉ ၵႂၢမ်းသၢမ်ၶေႃႈ။ ႁူဝ်ၸႂ်ၵႂၢမ်းသၢမ်ၶေႃႈၵေႃႈ မၼ်းပွင်ႇဝႃႈ ၸဝ်ႈၵဝ်ႇလူဝ်ႇၶတ်းၸႂ် သိုပ်ႇႁဵတ်းတိၵ်းတိၵ်းၼၼ်ႉၵူၺ်း။ ၼႃႈၵၢၼ်ၸဝ်ႈၵဝ်ႇၼၼ်ႉ ႁႂ်ႈၸဝ်ႈၵဝ်ႇသိုပ်ႇႁဵတ်းၵႂႃႇတိၵ်းတိၵ်းၼၼ်ႉၵူၺ်း၊ ယႃႇယွမ်းၵၢၼ်ႉ။ ၵႂၢမ်းသၢမ်ၶေႃႈ ပဵၼ်ႁူဝ်ၸႂ်တႃႇယူႇလွတ်ႈၶွင်ၵူၼ်းႁဝ်းၶႃႈ။ တၢင်းယၢပ်ႇၵူႈပိူင်ပိူင်ၼၼ်ႉ မၼ်းဢမ်ႇလႆႈလၢတ်ႈဝႃႈ ၸဝ်ႈၵဝ်ႇတေႁဵတ်းဢမ်ႇလႆႈ။ ၵၢၼ်ယၢပ်ႇၵေႃႈယဝ်ႉ လွင်ႈယၢပ်ႇၽိုတ်ႇဢီႈသင်ၵေႃႈယဝ်ႉ မၼ်းဢမ်ႇပွင်ႇဝႃႈ ၸဝ်ႈၵဝ်ႇတေႁဵတ်းဢမ်ႇလႆႈ။ ၵူၺ်းၵႃႈ မၼ်းပွင်ႇဝႃႈ ၸဝ်ႈၵဝ်ႇတေလႆႈၶတ်းၸႂ်ႁဵတ်းၼၼ်ႉၵူၺ်းၼႆၵေႃႈဝႃႈ။ ယၢပ်ႇၵႃႈႁိုဝ်ၵေႃႈယဝ်ႉ ပေႃးၸဝ်ႈၵဝ်ႇမီးႁႅင်းၸႂ် မီးထၢတ်ႈၸႂ်ၵႅၼ်ႇၶႅင် မီးၼမ်ႉၸႂ်မၼ်ႈၵိုမ်းႁဵတ်း မၼ်းတိုၼ်းထိုင်တီႈလႆႈဢမ်ႇႁၢင်ႉၼႆၶႃႈ။ မိူဝ်ႈၼႆႉဢၢၼ်ႇမႃး 20 ၼႃးထီး 20 မိၼိတ်ႉဢႃႉ ယင်းပႆႇမီးၽႂ်မႃးထၢမ် မၢႆၸၢၵ်ႈလၢတ်ႈၶႃႈၼေႃႈ။ ထၢမ်တူၺ်းလႆႈၵူႈၵေႃႉၶႃႈ။ မၢႆၸၢၵ်ႈလၢတ်ႈၸွင်ႇမၼ်းလီ မၢႆၸၢၵ်ႈလၢတ်ႈၸွင်ႇလွတ်ႈၽေး ၸွင်ႇမီးငိုၼ်းၼေႃႈ။ ထၢမ်မႃးလႆႈၶႃႈ ပေႃးၶႂ်ႈထၢမ် ၶႃႈတေတူၺ်းပၼ်သူၸဝ်ႈ လွင်ႈမၢႆၸၢၵ်ႈလၢတ်ႈသူၸဝ်ႈၼၼ်ႉ ႁႂ်ႈသူၸဝ်ႈလႆႈၸႂ်ႉဢၼ်လီမၼ်း။ ပေႃးသူၸဝ်ႈလႆႈၸႂ်ႉဢၼ်လီမၼ်းၵေႃႈ ၶႃႈၵေႃႈမီးတၢင်းသိူဝ်းၸႂ်ဢႃႉ။ ၶႃႈၵေႃႈဢမ်ႇႁူႉၸၵ်းသူၸဝ်ႈ ဢမ်ႇလႆႈႁၼ်ၼႃႈသူၸဝ်ႈ တူဝ်တႄႉသူၸဝ်ႈလူး။ ၶႃႈလႆႈႁၼ်ၸိုဝ်ႈသူၸဝ်ႈၶိုၼ်ႈမႃး လႄႈသူၸဝ်ႈတွင်ႈထၢမ်မႃးၼႆၵေႃႈ ၶႃႈၵေႃႈယိၼ်းၸူမ်း ၶႃႈမီးတၢင်းသိူဝ်းၸႂ်ဢႃႉ။ မိူဝ်ႈၶႃႈလႆႈၵႂႃႇသွၼ်မႃး လႆႈၵႂႃႇႁဵၼ်းမႃး လႆႈႁူႉမႃး လွင်ႈတူဝ်ၼပ်ႉၵေႃႈ ၶုၵ်းၸႂ်လႆႈ ပေႃႈမႄႈပီႈၼွင်ႉၶဝ် ၶုၵ်းၸႂ်လႆႈ တႆးၵေႃႉႁဝ်းၶဝ် ၶႂ်ႈယွၼ်းတူၺ်းပၼ် ၵူဝ်ပဵၼ်ၽေး ၵူဝ်ၺႃးတၢင်းမႆႈ ၵူဝ်ဝႃႈ ပေႃးၸႂ်ႉၵႂႃႇႁိုင် ၵၢၼ်မၢၵ်ႈမီးတေဢမ်ႇၶိုၼ်ႈၸိူင်ႉၼႆ ၼွင်ႇတႃႉ ၵွပ်ႈပိူဝ်ႈၼွင်ႇတႃႉလႄႈ ၶႂ်ႈမႃးတူၺ်းပၼ်ၵူၺ်း။ ပေႃးလႆႈတူၺ်းပၼ်ယဝ်ႉ ပေႃးၶႃႈဝႃႈလီယဝ်ႉၼႆၵေႃႈ သူၸဝ်ႈၵေႃႈ ဝႆႉၸႂ်လီလီ ၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်းသူၸဝ်ႈၵေႃႈလႃႈ ဢမ်ႇလူဝ်ႇလႅၵ်ႈထႅင်ႈယဝ်ႉ ဢမ်ႇလူဝ်ႇႁႃထႅင်ႈယဝ်ႉ ပေႃးၶႃႈဝႃႈလီၵေႃႈ သင်ဝႃႈၶႃႈတူၺ်းပၼ်လႄႈ ၶႃႈဝႃႈဢမ်ႇလီၼႆၵေႃႈ သူၸဝ်ႈႁႃထႅင်ႈဢၼ်မႂ်ႇ ႁႃတူၺ်းဢၼ်မႂ်ႇ ပေႃးၺႃးဢၼ်မႂ်ႇ မၼ်းၶႅမ်ႉလႅပ်ႈယဝ်ႉ သူၸဝ်ႈၵျိူၵ်ႈယဝ်ႉၼႆၵေႃႈ သိုဝ်ႉထႅင်ႈၼႃႇ ဢဝ်မႃးလႅၵ်ႈဢဝ်ဢၼ်ၵဝ်ႇပႅတ်ႈ ၸႂ်ႉဢၼ်မႂ်ႇမၼ်း။ ၵူၺ်းၵႃႈ ပေႃးသူၸဝ်ႈၶႂ်ႈထၢမ်မႃးဝႃႈ ဢၼ်လႂ်လီၼႆ ပေႃးသူၸဝ်ႈၵႂႃႇႁွတ်ႈတီႈသႅင်ႇပိူၼ်ႈၶၢႆၼၼ်ႉၼႃႇ ပေႃးႁွတ်ႈတီႈလၢၼ်ႉပိူၼ်ႈၶၢႆ သူၸဝ်ႈၵေႃႈထၢမ်မႃး ထၢမ်မႃးလႆႈၶႃႈ တူဝ်လႂ်လီ တူဝ်လႂ်ဢမ်ႇလီ ၶႃႈၵေႃႈတေလၢတ်ႈပၼ်။ ထႅင်ႈမဵဝ်းၵေႃႈ လၢတ်ႈပၼ်လႆႈ မႅၼ်ႈၸွမ်းတၢင်းလူဝ်ႇၸဝ်ႈၵဝ်ႇ။ သင်ဝႃႈသူၸဝ်ႈမီးတၢင်းလူဝ်ႇသင်ၼႆၵေႃႈ လိူၵ်ႈဢဝ်လွင်ႈတၢင်းဢၼ်တၢင်းလူဝ်ႇႁဝ်းမီးၼၼ်ႉ ဢထိပ်ႉပႄႇမၼ်း မီးယူႇၼႂ်းၼၼ်ႉၶႃႈ ၼႂ်း 10 တူဝ်ၼၼ်ႉၶႃႈ ဢထိပ်ႉပႄႇမီးၼႂ်း 10 တူဝ်ၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းမီးတၢင်းလူဝ်ႇသင် ႁဝ်းႁဵတ်းၵၢၼ်သင် ႁႂ်ႈမႅၼ်ႈၸွမ်းၼႃႈၵၢၼ်ႁဝ်း ႁႂ်ႈမႅၼ်ႈၸွမ်းတၢင်းလူဝ်ႇႁဝ်းၼၼ်ႉၶႃႈၼေႃႈ။ သိုပ်ႇႁေႃးလိၵ်ႈၼႄၵၼ်ၶႃႈၼႃႈ ပဵၼ်ၼႆၼႃႈ။ ပေႃးဢမ်ႇပႆႇမီးၽႂ်ထၢမ်ၵေႃႈ ၵူၼ်းၸိူဝ်းဢၼ်မီးလွင်ႈဢွင်ႇပေႉ လႄႈ တၢင်းယိူင်းဢၢၼ်းၶဝ်ၸဝ်ႈၼၼ်ႉ ၵူၼ်းၵေႃႉၼၼ်ႉ ၶဝ်ပဵၼ်ၵူၼ်းၵေႃႉဢၼ် သိုပ်ႇပႆသဵၼ်ႈတၢင်း ဢမ်ႇၵိုတ်းဢမ်ႇလိုဝ်ႈၼၼ်ႉၵူၺ်းၼႆၶႃႈဝႃႈ။ ၵူၼ်းၸိူဝ်းဢၼ်မီးလွင်ႈဢွင်ႇပေႉ လႄႈ ထိုင်တီႈယိူင်းဢၢၼ်းၼၼ်ႉ ၶဝ်ပဵၼ်ၵူၼ်းဢၼ် သိုပ်ႇပႆသဵၼ်ႈတၢင်းၶဝ် ဢမ်ႇၵိုတ်းဢမ်ႇလိုဝ်ႈၼၼ်ႉၵူၺ်းၼႆၶႃႈ။ ၶဝ်ဢမ်ႇလႅၵ်ႈလၢႆႈၶႃႈ။ ပေႃးၶဝ်ယိူင်းဢၢၼ်းသင်ၼႆ ၶဝ်ဢမ်ႇလႅၵ်ႈလၢႆႈ၊ ၶဝ်သိုပ်ႇပႆ သိုပ်ႇႁဵတ်းၵႂႃႇ တေႃႇထိုင်ႁွတ်ႈတီႈယိူင်းမၢႆၶဝ်ၼၼ်ႉ ၶဝ်လႆႈလွင်ႈဢွင်ႇပေႉ ထိုင်တီႈယိူင်းမၢႆ ၼႆၶႃႈ။ ၵူၼ်းႁဝ်းၼႆႉ ႁဵတ်းၵၢၼ်သင်ၵေႃႈယဝ်ႉ ယႃႇပေလႅၵ်ႈၼႃႇ ယႃႇပေလႅၵ်ႈ ၸႂ်ႁဝ်း ယႃႇပေပိၼ်ႇၵႂႃႇပိၼ်ႇမႃးၼႃႇ။ ႁဵတ်းသင်ၵေႃႈ ႁဵတ်းတႄႉတႄႉၼႃႇ။ ၵႂၢမ်းတႆးၼႆႉ ၵႂၢမ်းတႆးႁဝ်း ပိူၼ်ႈဝႃႈ ၵႆႉပၢႆႈ ၵႆႉၽၢၼ် ပၢႆႈၵႆ ၽၢၼ်ၼမ် ပၢႆႈၸမ် ၽၢၼ်ၵေႇ ပေႃးယူႇသေႇၸေႇ ၶႅၼ်းမႃးတိၵ်းတိၵ်း ၼႆၶႃႈ။ ၵႂၢမ်းတႆးႁဝ်းၼႃႇ ပေႃးႁဝ်းယူႇၸေႇယူႇမေး ႁဝ်းၵေႃႈၶႅၼ်းမႃးတိၵ်းတိၵ်း ၵွပ်ႈပိူဝ်ႈႁဝ်းဢမ်ႇလႆႈသိုဝ်ႉၸၢႆႇထႅင်ႈ။ ပေႃးႁဝ်းၵႂႃႇတီႈမႂ်ႇ ႁဝ်းၵေႃႈ ဢီႈသင်ၵေႃႈလူဝ်ႇသိုဝ်ႉ ဢီႈသင်ၵေႃႈလူဝ်ႇၸၢႆႇၼႃႇ ပိူၼ်ႈဝႃႈၸိူင်ႉၼၼ်။ ၵူၼ်းဢၼ်ထိုင်တီႈယိူင်းမၢႆ လႆႈလွင်ႈဢွင်ႇပေႉၼႆႉ ၶဝ်ၵေႃႈပဵၼ်ၵူၼ်းဢၼ်ယၢမ်ႈပႆသဵၼ်ႈတၢင်းၽိတ်း မိူၼ်သူၸဝ်ႈႁဝ်းၶႃႈ ၵူႈၵေႃႉမိူၼ်ၵၼ်ၶႃႈ။ ၵူၺ်းၵႃႈ ႁဵတ်းသင်လႄႈ ၶဝ်ထိုင်တီႈယိူင်းမၢႆ ထိုင်တီႈယွတ်ႈလွင်ႈဢွင်ႇပေႉၼႆ ၶဝ်ပဵၼ်ၵူၼ်းတီႈပႆၵႂႃႇတိၵ်းတိၵ်း ဢမ်ႇၵိုတ်းဢမ်ႇလိုဝ်ႈ ဢမ်ႇလႅၵ်ႈလၢႆႈ တေႃႇထိုင်ႁွတ်ႈတီႈယိူင်းမၢႆ လႄႈၶဝ်ပဵၼ်ၵူၼ်းဢွင်ႇပေႉ ၵူၼ်းဢၼ်ပႆထိုင်ယိူင်းမၢႆလႆႈၼၼ်ႉၶႃႈ။ ဢႃႇယုၼႃႇ ဢႃႇယု ၵူၼ်းႁဝ်းၼႆႉ ယႃႇပေဢဝ်ဢႃႇယုၼႃႇ ယႃႇပေဢဝ်ဢႃႇယုဢသၢၵ်ႈ မႃးပဵၼ်လွင်ႈၼၵ်းၸႂ်သေလႄႈ ယႃႉလူႉလႅဝ်ပႅတ်ႈလွင်ႈယိူင်းဢၢၼ်းၼႃႇၶႃႈဝႃႈ။ ၵူၼ်းႁဝ်းၼႆႉ ယႃႇပေဢဝ်ဢႃႇယုၼႃႇ ယႃႇပေဢဝ်ဢႃႇယုဢသၢၵ်ႈ ပဵၼ်လွင်ႈၼၵ်းၸႂ်သေ မႃးယႃႉပႅတ်ႈ တၢင်းယိူင်းဢၢၼ်းၼႃႇၶႃႈ။ ပေႃးႁဝ်းယိူင်းဢၢၼ်းသင်ၼႆ ႁဝ်းယႃႇပေယႃႉ ႁဝ်းယႃႇပေလႅၵ်ႈလၢႆႈ ႁဝ်းလူဝ်ႇလႆႈမၼ်ႈဢူၵ်းမၼ်ႈၸႂ် သိုပ်ႇႁဵတ်းတိၵ်းတိၵ်းၼႃႇ။ ဢမ်ႇဝႃႈဢႃႇယုၸဝ်ႈၵဝ်ႇၼၼ်ႉ တေယႂ်ႇၵႃႈႁိုဝ်ၼႃႇ ဢမ်ႇဝႃႈဢသၢၵ်ႈၸဝ်ႈၵဝ်ႇ တေယႂ်ႇၵႃႈႁိုဝ် တၢင်းယိူင်းဢၢၼ်းႁဝ်းၼၼ်ႉ ၶဝ်ယူႇတီႈၵဝ်ႇသေ ပႂ်ႉမုင်ႈမွင်းႁဝ်းယူႇတႃႇသေႇဢေႃႈ ၼႃႇၶႃႈဝႃႈၼႃႇ။ ၵူၼ်းႁဝ်းၵူႈၵေႃႉ ယႃႇပေဢဝ်ဢသၢၵ်ႈဢႃႇယုသေ မႃးပဵၼ်လွင်ႈၼၵ်းၸႂ် ယႃႉပႅတ်ႈ လွင်ႈယိူင်းဢၢၼ်းႁဝ်းလူႉသုမ်းၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ ဢႃႇယုယႂ်ႇၵႃႈႁိုဝ်ၵေႃႈယဝ်ႉ တၢင်းယိူင်းဢၢၼ်းႁဝ်း ဢၼ်ႁဝ်းယိူင်းဢၢၼ်းၼၼ်ႉ ၶဝ်ၵေႃႈပႂ်ႉမုင်ႈမွင်းႁဝ်း ပႆၵႂႃႇၸူးၶဝ် ႁႂ်ႈႁွတ်ႈထိုင်တီႈၼၼ်ႈယူႇဢေႃႈ ၼႃႇၶႃႈ။ ၶဝ်ပႂ်ႉမွင်းႁဝ်းယူႇတႃႇသေႇၶႃႈ။ တၢင်းယိူင်းဢၢၼ်းၶႃႈ။ မိူဝ်ႈၼႆႉ ႁဝ်းပဵၼ်ၵူၼ်းလႅၼ်ႈႁႃ ပႆၵႂႃႇၸူး တၢင်းယိူင်းဢၢၼ်း။ ႁဝ်းယုမ်ႇယမ်ဝႃႈ ဝၼ်းၼိုင်ႈၸဝ်ႉၸဝ်ႉ တၢင်းယိူင်းဢၢၼ်းၼၼ်ႉ တေလႅၼ်ႈမႃးၸူးႁဝ်း တေလႅၼ်ႈမႃးႁႃႁဝ်း ဢမ်ႇႁၢင်ႉၶႃႈ။ ဢဝ်တၢင်းၽိတ်း မိူဝ်ႈပူၼ်ႉမႃးၼၼ်ႉ မႃးပဵၼ်တွၼ်ႈသွၼ်ႁဝ်း ဝၼ်းမိူဝ်ႈၼႆႉလႄႈ ၼႃႇၶႃႈ။ မိူဝ်ႈပူၼ်ႉမႃး ႁဝ်းႁဵတ်းသင် တၢင်းၶိုၼ်ႈယႂ်ႇၸိူင်ႉႁိုဝ် တၢင်းယုပ်ႈယွမ်းၸိူင်ႉႁိုဝ် တၢင်းၽိတ်းမီးၸိူင်ႉႁိုဝ် ႁဝ်းၵေႃႈၼင်ႈဝူၼ်ႉတူၺ်း ဢဝ်တီႈယုပ်ႈယွမ်းလႄႈ တီႈႁဝ်းႁဵတ်းၽိတ်းပိူင်ႈၵႂႃႇၼၼ်ႉ မႃးပဵၼ်တွၼ်ႈသွၼ်ႁဝ်း ဝၼ်းမိူဝ်ႈလဵဝ်ၼႆႉ ႁဝ်းၵေႃႈၶိုၼ်းတင်ႈတူဝ်မႂ်ႇမႂ်ႇ တူဝ်မႂ်ႇၸႂ်မႂ်ႇ တၢင်းႁဵတ်းမႂ်ႇ သိုပ်ႇဢဝ်မိူဝ်ႈၼႆႉၵႂႃႇ ပဵၼ်လွင်ႈတႄႇတင်ႈမႂ်ႇ ႁႂ်ႈလီသေဢွၼ် တွၼ်းသေၵဝ်ႇ ၼႃႇၶႃႈ။ မိူဝ်ႈၼႆႉ ဢၢၼ်ႇၵႃႈၼႆႉၵွၼ်ႇၼေႃႈ ပေႃႈမႄႈပီႈၼွင်ႉၶဝ်။ မိူဝ်ႈၼႆႉ ဢၢၼ်ႇၵႂၢမ်းၶႅမ်ႉၶႅမ်ႉ ဢၼ်သြႃႇႁဝ်းသွၼ်ၼၼ်ႉၼႃႇ ဢၢၼ်ႇၵႂၢမ်းၶႅမ်ႉၶႅမ်ႉ မၼ်းၼႆႉ ပေႃႈမႄႈပီႈၼွင်ႉၶဝ် ၵႃႈၼႆႉၵွၼ်ႇ။ သင်ဝႃႈ ၶႂ်ႈထၢမ်တူၺ်းၼႆၵေႃႈ ထၢမ်မႃးၶႃႈၼေႃႈ။ မၢႆၸၢၵ်ႈလၢတ်ႈသူၸဝ်ႈၼၼ်ႉ ထၢမ်မႃးလႆႈၶႃႈ ထၢမ်မႃးလႆႈၶႃႈ။ ပေႃးဢမ်ႇထၢမ်ၼႆ ဢမ်ႇၸၢင်ႈႁူႉလႆႈၶႃႈလူးၼေႃႈ။ ၶိူဝ်းတႆးႁႂ်ႈၶိုၼ်ႈယႂ်ႇၼႃႇ။ ၼႆႉၵေႃႈ မွၵ်ႇၵွၼ်မိူင်းတႆးၼႃႇ။ မႂ်ႇသုင်ၶႃႈ မႂ်ႇသုင်တင်းသွင်ၵေႃႉၶႃႈ။ ထႅင်ႈၵေႃႉၵေႃႈ ၸႂ်ထိုင်မိူဝ်ႈယူႇႁၢင်ႇၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ လွမ်တူၺ်းၸိုဝ်ႈပီႈၼွင်ႉၵွၼ်ႇ။ ပီႈၸၢႆးၶမ်းပၢင်ႇ ၼမ်ႉလဝ်းၼႃႇ။ မႂ်ႇသုင်ၶႃႈ။ လၵ်ႉထႄႉ ၽႄႉၵူၼ်းယူႇၵႆႉၼႃႇ။ မႂ်ႇသုင်ၶႃႈ။ သိူဝ်လၢႆး မွၵ်ႇၵွၼ်တႆးၼႃႇ။ မႂ်ႇသုင်ၶႃႈ။ တူၼ်ႈႁုင်းၶမ်းၶႃႈ မႂ်ႇသုင်ၶႃႈ။ ၵႅဝ်ႈမွင်းၶူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈၸဝ်ႈပႃႈဝိၼ်းႁဝ်းၶႃႈ မႂ်ႇသုင်ၶႃႈ။ ၸႂ်ထိုင်ဝၢၼ်ႈၵဝ်ႇ မႂ်ႇသုင်ၶႃႈ။ ၸၢႆးပႃႉၼႃႇ ၸၢႆးပႃႉ မႂ်ႇသုင်ၶႃႈ။ ယူႇတႂ်ႈႁူမ်ႈငဝ်းပေႃႈမႄႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸၢႆးဝူင်းၼႃႇ မႂ်ႇသုင်ၶႃႈ။ ၸဝ်ႈသြႃႇႁဝ်းၶႃႈ တူၼ်ႈႁုင်းၶမ်းၶႃႈ မႂ်ႇသုင်ၶႃႈ။ တူၼ်ႈႁုင်းၶမ်း တူၼ်ႈၽူဝ်းၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ ၸဝ်ႈသြႃႇၶႃႈ။ ပေႃႈမႄႈပီႈၼွင်ႉၶဝ် မႃးထၢမ်မၢႆၽူင်းဢႃႉ မိူဝ်ႈၼႆႉ ထၢမ်တူၺ်းလႆႈၶႃႈဢေႃႈ။ ပေႃးဝႃႈ မီးၽႂ်ထၢမ် ၶႃႈၵေႃႈလႆႈလၢတ်ႈ တူဝ်ဢၼ်လီလီမၼ်း တွၼ်ႈသူၸဝ်ႈ ႁႂ်ႈသူၸဝ်ႈတွင်းႁေၵေႃႈ ၵႂႃႇသိုဝ်ႉႁင်းၵူၺ်း။ ပေႃးဝႃႈၶႂ်ႈမီးငိုၼ်းၼႃႇ ပေႃးၶႂ်ႈမီးငိုၼ်း တူဝ်ဢၼ်မီးငိုၼ်းမၼ်းၼၼ်ႉ 159 ၼႃႇ 159 2442 2662 2882 ၼႃႇ 3663 3553 3993 ၼႃႇ 4224 4554 4664 4994 ၼႃႇ မီးငိုၼ်း 4774 ပေႃးတူဝ်ႁႃႈ 5115 5335 5445 5665 5995 ပေႃးတူဝ်ႁူၵ်း 6116 6226 6336 6446 6556 66 6886 6996 ၶႃႈ။ ပေႃးတူဝ်ၸဵတ်းၵေႃႈ 7887 ၼႃႇ 7997 ပေႃးတူဝ်ပႅတ်ႇ 8228 8778 8998 ပေႃးပဵၼ်တူဝ်ၵဝ်ႈၼႆတႄႉ 99 ၼႆႉၵေႃႈလီ 9119 9229 9339 9449 9559 9669 9779 9889 ထိုင် 99 ဢၼ်ၼႆႉလီၶႃႈ ပဵၼ်တူဝ်မီးငိုၼ်းၶႃႈၼေႃႈ ပဵၼ်တူဝ်ဢၼ်မီးငိုၼ်းမီးၶမ်းၶႃႈၼေႃႈ။ ၵမ်းၼႆႉ ဢၼ်တီႈ ၸိူဝ်းဢၼ်ယႃႇပေမီး ယႃႇပေၸႂ်ႉၼႃႇ ၼႂ်းမၢႆၸၢၵ်ႈလၢတ်ႈႁဝ်းၼၼ်ႉ ယႃႇႁႂ်ႈမီးလႃးလႃး။ ၸိူဝ်းဢၼ်ပိူၼ်ႈဝႃႈ ယႃႇပေၸႂ်ႉ ယႃႇပေမီး ဢၼ်ပိူၼ်ႈႁၢမ်ႈၸႂ်ႉၼၼ်ႉ မီးယူႇႁႃႈႁူၵ်းၵူႈ။ ဢၼ်ၼႆႉၵေႃႈ တွင်းဝႆႉၶႃႈၼေႃႈ။ ဢၼ်တီႈပိူၼ်ႈႁၢမ်ႈၸႂ်ႉ ဢၼ်တီႈပိူၼ်ႈဝႃႈ ယႃႇပေၸႂ်ႉၼၼ်ႉ မီးၽွင်ႈ မီးႁၢင်ႈၽွင်ႈၼႆၼေႃႈ။ မီးဢၼ်တီႈပိူၼ်ႈႁၢမ်ႈၸႂ်ႉၼႃႇ ပိူၼ်ႈဝႃႈ ယႃႇပေၸႂ်ႉ။ ပေႃးမီးၸိူင်ႉၼႆ လူဝ်ႇပႅတ်ႈတီႈလႂ်ၶႃႈ။ 1221 ၼႃႇ ဢၼ်ၼႆႉလူဝ်ႇပႅတ်ႈဢႃႉ ပေႃးမီး။ 1331 ဢၼ်ၼႆႉၵေႃႈလူဝ်ႇပႅတ်ႈ ပေႃးမီး။ 1881 ဢၼ်ၼႆႉၵေႃႈလူဝ်ႇပႅတ်ႈၶႃႈ ပေႃးမီး။ လႄႈၵေႃႈ 2772 3773 6776 ၸိူဝ်းၼႆႉ ၵေႃႈၼႆႉတီႈပိူၼ်ႈဝႃႈ ၼႂ်းၸဵတ်းတူဝ်လင်ၼၼ်ႉ ယႃႇႁႂ်ႈမီးလႃးလႃးၼႃႇ ၼႂ်းၸဵတ်းတူဝ်လင်ၼႃႇ ၼႃႇ။ ပေႃးဝႃႈပူၼ်ႉၵႂႃႇရႁတ်ႉၼေႃႈ ၵေႃႈၸဵတ်းတူဝ်လင် ယႃႇႁႂ်ႈမီးလႃးလႃးၼေႃႈ။ ၵမ်းၼႆႉမႃး ႁူဝ်မၢၼ် ႁူဝ်မၢၼ်မႃးၶႃႈ ၸဝ်ႈၼိုင်ႈၼႃႇ 099 227 2656 ၶႃႈၼေႃႈ။ ၵေႃႈမီး 27 ၼၼ်ႉၶႃႈၼေႃႈ။ 27 ၼႆႉၵေႃႈ ပိူၼ်ႈဝႃႈ ငိုၼ်းၼႆႉ မၼ်းၶဝ်ႈၵႄႇၼႃႇၶႃႈ၊ မၼ်းၶဝ်ႈၼမ် ငိုၼ်းၶဝ်ႈၵႄႇ။ ယဝ်ႉၵေႃႈ မၼ်းမီးငိုၼ်းၵဵပ်းၶႃႈၼႆႉ 27 ၼႆႉ ပိူၼ်ႈၸႂ်ႉ 27 72 ၼႆႉ မၼ်းလႆႈၵဵပ်းၶႃႈ။ ပေႃးလႆႈမႃးၵေႃႈ မၼ်းလႆႈၵဵပ်းၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထႅင်ႈ ၸဝ်ႈထီႉသွင်ၶႃႈ၊ ၸဝ်ႈထီႉသွင် ၶိူဝ်းတႆးႁႂ်ႈၶိုၼ်ႈယႂ်ႇၼႃႇ၊ 0991468395 ၼႃႇ။ ဢၼ်ၼႆႉတႄႉ လီတႄႉတႄႉၶႃႈ၊ လီတႄႉတႄႉ လီတႄႉတႄႉၶႃႈ၊ ၸိူဝ်းၼႆႉတႄႉ လီဢႃႈ၊ ဢၼ်ၼႆႉတႄႉ ၶႅမ်ႉတႄႉတႄႉၶႃႈၼေႃႈ။ မၼ်းၶႅမ်ႉၵူႈတူဝ်ၶႃႈ။ 099 ၼႆႉၵေႃႈၶႅမ်ႉ၊ 914 ၼႆႉၵေႃႈၶႅမ်ႉ၊ 46 ၼႆႉၵေႃႈၶႅမ်ႉ၊ 68 ၼႃႇ ၶႅမ်ႉ၊ 83 ၼႆႉၵေႃႈၶႅမ်ႉ၊ 39 ၼႆႉၵေႃႈၶႅမ်ႉ၊ 95 ၵေႃႈၶႅမ်ႉၼႃႇ။ ဢၼ်လီၵူႈတူဝ်ၶႃႈ၊ ၸိူဝ်းၼႆႉၵေႃႈလီၶႃႈ၊ လီၵူႈတူဝ်ၶႃႈ။ ၶႅမ်ႉၵူႈမဵဝ်းၶႃႈ ဢၼ်ၼႆႉတႄႉ။ မိူဝ်ႈလဵဝ်ၼႆႉ မၼ်းလႆႈမႃးယဝ်ႉ 10 မူင်းပၢႆ 15 မိၼိတ်ႉၼႃႇ၊ 10 မူင်းပၢႆ 15 မိၼိတ်ႉ။ မိူဝ်ႈၼႆႉပဵၼ်ဝၼ်း လိူၼ် 7 မူၼ်းၼႃႇ၊ လိူၼ် 7 မူၼ်း ဝၼ်းသိၼ်ဝၼ်းထမ်း ဝၼ်းထွတ်ႈဝၼ်းမျၢတ်ႈၼႃႇ၊ လိူၼ် 7 မူၼ်းၼႃႇ။ ၵေႃႈ မီးမႃးထႅင်ႈၵေႃႈ တူၺ်းၵၼ်ၼႃႇ။ တူၼ်ႈႁုင်းၶမ်းၼေႃႈ၊ 09483883416 ၼႃႇၶႃႈ။ ဢၼ်ၼႆႉတႄႉ တေႃႇတႄႉ တေႃႇတႄႉ ၵႂႃႇလႆႈ ပႆလႆႈၼၼ်ႉၶႃႈၼေႃႈ။ မိူၼ်ဝႃႈ တေႃႇတႄႉ ၵႂႃႇလႆႈၼႃႇ။ ပေႃးထၢမ်ဝႃႈ မၼ်းလႅၼ်ႈလႆႈႁႃႉၼႆ မၼ်းလႅၼ်ႈလႆႈၶႃႈၼႃႇ။ ၵေႃႈ ႁဝ်းၶႃႈတူၺ်းတူဝ်ငိုၼ်းမၼ်းပႃးၶႃႈ။ မၼ်းတေႃႇတႄႉၸႂ်ႉလႆႈ မၼ်းလွတ်ႈၽေးယူႇ တႄႇဝႃႈ မၼ်းတေဢမ်ႇမီးငိုၼ်း။ ပေႃးဝႃႈ ၶႂ်ႈမီးငိုၼ်းၼမ်ၼႆ လူဝ်ႇၸႂ်ႉတူဝ်မီးငိုၼ်းမၼ်းၶႃႈ။ 1991 သီႇတူဝ်ၶႃႈလူးၼႆႉ ၶႅမ်ႉဢေႃႈ။ ၸိုဝ်ႈသဵင်လီႁႃႉ ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ ၵူၼ်းႁူႉၸၵ်းၼမ်ၶႃႈ။ 1991 1991 ၶႃႈၼႃႇ။ 1987 ဢၼ်ၼႆႉၶႅမ်ႉ ၶႅမ်ႉတႄႉတႄႉၼႃႇ။ 1987 ၼႆႉ ၶႅမ်ႉတႄႉတႄႉၶႃႈ။ ပေႃးပဵၼ် ယူႇၼႂ်းမၢႆၸၢၵ်ႈလၢတ်ႈတႄႉ မီးၸိုဝ်ႈသဵင် ၵူၼ်းႁူႉၸၵ်းငၢႆႈ မီးဢမ်းၼၢတ်ႈ မီးပႃႇရမီႇ ပဵၼ်ပီႈယႂ်ႇပိူၼ်ႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်ၵူၼ်းမီးငိုၼ်းမီးၶမ်းၶႃႈ။ ယိၼ်းၸူမ်းၶႃႈ။ ပဵၼ်ၵူၼ်းမီးငိုၼ်းမီးၶမ်းၶႃႈၼႆႉ 1987 တႄႉ ၶႅမ်ႉဢေႃႈ။ 87 တႄႉလႄႈၵေႃႈ ၵႄႈၼႃႇဝႃႈ 87 78 ၼႆႉ လႆႈငိုၼ်းၼမ်။ သြႃႇႁဝ်းသွၼ်ဝႃႈ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး ၵူၺ်းၵႃႈ ပေႃးၸႂ်ႉ 878 ၼႆႉ ပဵၼ်သထေးၼႆၶႃႈဝႃႈၼႃႇ။ ဝႃႈၸိူင်ႉၼၼ်ဝႆႉၶႃႈ။ 878 828 ၸိူဝ်းၼႆႉ မီးငိုၼ်းၼမ်ၸႃႉၶႃႈ။ ၵႆႉၵႆႉလွင်းသွမ်းၶႃႈၼႃႇ ၵႆႉၵႆႉလွင်းသွမ်း။ ပေႃးဝႃႈ တူဝ်ၵႃႈၼၼ်ႉၼႆႉ ၶဝ်ၵျိူၵ်ႈၵူၼ်းႁဵတ်းတၢင်းလီၶႃႈ။ ပေႃးထမ်းပုၼ်းၼမ်ၼမ် ဝႆႈၽြႃးၼမ်ၼမ် လွင်းသွမ်းၵႆႉၵႆႉၼႆႉ ၵႆႉပၼ်ဢၵျူဝ်းၶႃႈ ပၼ်ဢၵျူဝ်းၵူႈမဵဝ်းမဵဝ်းၶႃႈၼႃႇ။ မၢင်ၵေႃႉၵေႃႈ တိူဝ်ႉထီႇ မၢင်ၵေႃႉၵေႃႈ လႆႈငိုၼ်းလီ ငိုၼ်းလိူၼ်လီ ၵၢၼ်ငၢၼ်းလီ ၸိူဝ်းၼႆႉ မၼ်းတေပၼ်ဢၵျူဝ်းၶႃႈ။ ပေႃးႁဝ်းၵႆႉလွင်းသွမ်း ၵႆႉၵႂႃႇလွင်းသွမ်းၼႃႇ။ ဢူဝ်ႈ ႁဵတ်းတေႃႇႁွႆး။ ယိၼ်းၸူမ်းယဝ်ႉၶႃႈ ပေႃႈသြႃႇ ယိၼ်းၸူမ်းမိူၼ်ၵၼ်ၶႃႈ။ လမ်တူၺ်း ပီႈၼွင်ႉထၢမ်သင်ၽွင်ႈ ထၢမ်မႃးသင်ၽွင်ႈၶႃႈ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈ ႁႂ်ႈယူႇလီမီးငိုၼ်း မိူၼ်ၵၼ်ၶႃႈ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈၶႃႈ။ ယိၼ်းၸူမ်းယဝ်ႉၶႃႈ ပေႃႈသြႃႇ ယိၼ်းၸူမ်း။ ထုင်ႉၵုၼ်ပွၼ် 064-945-1666။ ဢူဝ်ႈ ၶႅမ်ႉတႄႉတႄႉၶႃႈ ၶႅမ်ႉတႄႉတႄႉ လီတႄႉတႄႉၶႃႈ ၼႆႉတႄႉ ယိၼ်းလီတႄႉၶႃႈ ၶႅမ်ႉတႄႉလီတႄႉၶႃႈ။ ထုင်ႉၵုၼ်ပွၼ် ၶဵမ်သၢဝ်တႆး ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈ။ တူၺ်းပၼ်မၢႆၸၢၵ်ႈလၢတ်ႈၶႃႈ ထၢမ်ၶဝ်ႈမႃးလႆႈၶႃႈ။ ၸွင်ႇမၼ်းလီ ၸွင်ႇမၼ်းလွတ်ႈၽေး ၸွင်ႇမၼ်းမီးငိုၼ်းၼေႃႈ။ တူၺ်းပၼ်ႁႂ်ႈသူၸဝ်ႈလႆႈလီ ႁႂ်ႈသူၸဝ်ႈလႆႈမီးငိုၼ်း ႁႂ်ႈသူၸဝ်ႈယူႇလီၵိၼ်ဝၢၼ် ၵႂႃႇလႂ်ၵေႃႈႁႂ်ႈလွတ်ႈၽေး ယူႇတီႈလႂ်ၼႆ ၸဵမ်ၵႂႃႇၸဵမ်မႃးႁႂ်ႈလွတ်ႈၽေးၼႃႇ။ တူၺ်းပၼ် တႅမ်ႈၶဝ်ႈမႃးၶႃႈၼေႃႈ တႅမ်ႈၶဝ်ႈမႃးၶႃႈ။ 10 မူင်းပၢႆဢႃႈ ၵႃႈၼႆႉၵွၼ်ႇၼႃႈ ပၼ်ၼႆႉၵေႃႈ ဝၼ်းမႂ်ႇၵႂႃႇႁူပ်ႉၵၼ်ထႅင်ႈၶႃႈၼေႃႈ။ ၵူႈၵေႃႉၵူႈၵူၼ်းၶႃႈ ၵူႈၸဝ်ႈၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။